ၶွမ်းဢၼ်ႁတ်းယူႇမိူဝ်ႈလဵဝ်ၼႆႉၵေႃႈ သဝိတ်ႉမၼ်းၵွႆၼႆၶႃႈၼႃႇ။ သဝိတ်ႉတူဝ်ၼႆႉမၼ်းၵွႆ ဢၼ်ၼႃႇ။ တၼ်း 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 သဝိတ်ႉတူဝ်ၵူတ်ႇမၼ်းၼၼ်ႉ လဵဝ်ဢႃႈ မၼ်းၵူတ်ႇလႆႈ။ တေႃႈလဵဝ် ႁဝ်းတေမႃးပိၼ်ႇသၢႆၼႃႇ ၶႃႈသိုဝ်ႉမႃးၼႃႇ ၼႆႉ တႃႇပိၼ်ႇမၼ်း တူဝ်တဵၵ်းမၼ်းၼႃႇ သၢႆဢၼ်ၼႆႉမၼ်းၵွႆ ႁဝ်းတေလႆႈ ႁဝ်းတေမႃးၽိဝ်ႇ ႁဝ်းတေမႃးၽိဝ်ႇ ႁဝ်းတေမႃးၽိဝ်ႇဢၼ်ၼႆႉမၼ်း တေလႆႈ တေၶိုၼ်ႈၶႃၵွင်ႈႁဝ်းလႆႈဢၼ်ၼႆႉ။ တီႈဢၼ်ၵူတ်ႇပိုတ်ႇမၼ်းၼၼ်ႉၼႃႇ တီႈဢၼ် မၼ်းတေယူႇၼႂ်းၼႆႉ။ တၼ်း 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 ၵွင်ႈမၼ်း မၼ်းတေပဵၼ်သၢႆ သွင်ဢၼ် တူဝ်ဢၼ်ႁဝ်းပိုတ်ႇၼၼ်ႉၼႃႇ မၼ်းတေပဵၼ်တူဝ်သီလိူင်ၼၼ်ႉၼႃႇ တူဝ်သီလိူင်။ ၼႆႉ ႁၼ်ၼႆႉ ၵေႃႈၼႆႉၼႃႇ ဢၼ်ၼႆႉ ၶႃႈၽိဝ်ႇဝႆႉၼေႃႈ မၼ်းတေ သၢႆဢၼ်ၼႆႉ သၢႆဢၼ်ၼႆႉၼႃႇ ႁူးဢၼ်ၼႆႉ ၽိဝ်ႇဝႆႉၼႆႉ ၽိဝ်ႇႁူးဢၼ်ၼႆႉဝႆႉ တႄႇဝႃႈ ပေႃးဝႃႈတေၵူတ်ႇပိုတ်ႇၼႆလႄႈ ႁဝ်းပိုတ်ႇ ႁဝ်းၵူတ်ႇတူဝ်ဢၼ်ပဵၼ် ပုမ်ႇသီလိူင်သွင်တူဝ်ၼၼ်ႉၼႃႇ မိူဝ်ႈႁဝ်းၸိမ်ႈၼႃႇ ႁဝ်းၸိမ်ႈႁႂ်ႈတိုၵ်ႉၺႃးသီလိူင်သွင်တူဝ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉၵေႃႈ ႁဝ်းတေဢဝ်သွင်ႁူးၼႆႉမႃး ႁဝ်းတေဢဝ်သွင်ႁူးၼႆႉမႃး ၼႆႉၵေႃႈ သွင်ၼႃႇ မူတ်းမူတ်းမူတ်းၵႂႃႇလႃႈ လဵဝ်ၵႂႃႇၼႃႇ ႁူးမၼ်းမိူၼ်ၵၼ် တင်းဢၼ် ႁူၵ်းဢၼ်ၵၼ်ၼႃႇ ႁူးမၼ်းမိူၼ်ၵၼ် ႁဝ်းတေမႃးသေ သွင်တူဝ်ၼႆႉ ၶႃႈ ဢၼ်ၵၼ်သွင်ဢၼ်ၼႃႇ သွင်ဢၼ် ႁဝ်းတေသႂ်ႇသီလိူင် လိူင်လမ် တူဝ်လမ်တူဝ်ၼႆႉ ႁူႉႁႃႉ သႂ်ႇသွင်ဢၼ်ၼႆႉ ၵူၼ်းသႂ်ႇလီလီႁႃႉ မၼ်းၵေႃႈသုတ်းယဝ်ႉဝႃႈ ၶႂ်ႈမီးၾႆးဝႃႈၼႆႉ သႂ်ႇယၢပ်ႇသႂ်ႇယဵၼ် ၶႃႈ ဢၼ်ၼႆႉ ၾဵတ်ႉပုၵ်ႉ။ ဢူဝ်ႇၶေႇ ၵႂႃႇမႃး တေမႃး သိုပ်ႇပလၢတ်ႈၽႆး ၾႆးလွၼ်ႉၼႃႇ ၶၢမ်ႈၶႃႈ ဢဝ်ၸၢင်ႈၵေႃႈ ၼႄႈ ႁဵတ်းၵၢၼ်ၼၼ်ႉလႄႈ ၵူတ်းၼႆႉ ၼႄႈ ဢူဝ်ႇၶေႇ ႁဵတ်းၵၢၼ်လႆႈ